မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇ ၽူႈတွႆႇႁွၵ်ႈ ၶူၼ်ႉသေႃႉဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ၸုမ်းသိုၵ်းၵူဝ်းၵၢင်ႉ ဢၼ်မႃးၵုမ်းၵမ်ၸွမ်းဝၢၼ်ႈ ၼႂ်းၸႄႈဝဵင်းသီႇပေႃႉ ပိုတ်ႇပၢင်တေႃႇလွင်းၸွမ်းဝၢၼ်ႈလၢႆတီႈ ႁဵတ်းႁႂ်ႈတုမ်ႉတိူဝ်ႉၵၢၼ်ပၢႆးမၢၵ်ႈမီးၵူၼ်းမိူင်းပိုၼ်ႉတီႈၶဝ်ၵူၺ်းဢမ်ႇၵႃး ပႃးၵၼ်ၽိင်ႈယမ်လူႉတင်းၼမ်။ ၼႂ်းၸႄႈဝဵင်းယွင်ႁူၺ်ႈၼႆႉ သိုၵ်းမၢၼ်ႈထႅမ်ႁႅင်းသိုၵ်းၵူၺ်းဢမ်ႇၵႃး ယင်းၸႂ်ႉႁိူဝ်းမိၼ်တိုၵ်း ၸႂ်ႉၵွင်ႈလူင်ပွႆႇမၢၵ်ႇသႂ်ႇၸွမ်းဝၢၼ်ႈလႄႈ ဝတ်ႉဝႃးၽႃသိူဝ်ႇတင်းႁိူၼ်းယေးၵူၼ်းမိူင်း လူႉၵွႆတင်းၼမ်။ ၽွင်းၶၢဝ်းမႆႈတေသဵင်ႈယူတ်း ၶၢဝ်းၾူၼ်ၸမ်မႃးထိုင်ၼႆႉ ၽၵ်းယွတ်ႈၼၢင်းၶဵဝ် ၵီႈပူင်းမႂ်ႇ ၼႂ်းၼၼ်ႉ ဢီႇငေႃႈၵေႃႈဢွၵ်ႇၸွမ်းၶၢဝ်း။ တွၼ်ႈတႃႇဝူင်ႈၼႆႉ လၢႆးႁဵတ်းဢီႇငေႃႈဢုပ်ႉၼိူဝ်ႉလႅင် မီးၸိူင်ႉႁိုဝ် လူဝ်ႇသင်လၢႆလၢႆၼႆ ႁဝ်းၶႃႈတေမႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၵႂႃႇၶႃႈဢေႃႈ။ ၸုမ်းသိုၵ်းၵူဝ်းၵၢင်ႉ ဢၼ်ၶဝ်ႈမႃးၵုမ်းၵမ်ၸွမ်းဝၢၼ်ႈ ၼႂ်းၸႄႈဝဵင်းသီႇပေႃႉ ပိုတ်ႇပၢင်တေႃႇလွင်းၸွမ်းဝၢၼ်ႈလၢႆတီႈ ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈၶဝ် တုမ်ႉတိူဝ်ႉၵၢၼ်ပၢႆးမၢၵ်ႈမီးၵူၺ်းဢမ်ႇၵႃး ၵမ်ႈၽွင်ႈၽိင်ႈယမ်လူႉ မၢင်ႁိူၼ်းလႆႈၵႂႃႇၵမ်ႉၶူဝ်းၶွင်ႁိူၼ်းယေးၸိူဝ်းၼႆႉၼႆၶႃႈ။ ႁႂ်ႈၵူၼ်းမိူင်းႁႂ်ႈမီးတီႈတႄႉၼႆၵေႃႈ သမ်ႉမီး ၵေႃႈသုမ်းၵေႃႈသုမ်းလႆႈ မွၵ်ႈ 4-5 သႅၼ် မွၵ်ႈ 10 သႅၼ် ဝႃႈၽၢၼ်ႇၼႆၵေႃႈ မၼ်းၵေႃႈမီးယူႇၼၼ်ႉၼႃႇၼေႃႈ။ တႄႉမၼ်းၸင်ႇမွၵ်ႈၵႃႈၼႆႉ ၶဝ်ပွင်လူတ်ႉပွင်သင်ၼႆႉ မၼ်းၸင်ႇမိူၼ်တင်းမိူဝ်ႈၶဝ်ပိုတ်ႇၵႆ ၸိူဝ်းမၼ်းမီးယူႇ ၶဝ်ၸိူဝ်းၼႆႉၵေႃႈမီးယူႇ ပွင်လူတ်ႉပွင်သင် ဝႃႈၸိူဝ်းၼႆႉၵေႃႈလႆႈမီးယူႇ။ လွင်ႈလူတ်ႉသုမ်းၼႆႉၵေႃႈ ဝႃႈ မီးပၢင်တေႃႇပၢင်လွင်းၼႆႉ ၵမ်ႈၼမ်ၼမ် ဢၼ်ႁဝ်းၵေႃႈယၢမ်ႈႁၼ်မႃးၼေႃႈ ၽိူဝ်ႇသၶုတ်းၼမ်ႁၼ်ၼႆႉ ၼႆႉမၼ်းပဵၼ်ၽွၼ်းႁၢႆႉ ၵၼ်ၼႃႇ ၵူၼ်းမိူင်းႁဝ်းတႄႉ ယင်းဝႃႈ ပေႃးပၢင်တေႃႇပၢင်လွင်းယူႇၵေႃႈ ဝႃႈသုမ်းမႃးၵေႃႈ ၵႂႃႇႁၼ်လႄႈ ၵႂႃႇႁႃတူၼ် ဢၼ်တေမီးမႃးတီႈၼၼ်ႈ မၼ်းပဵၼ် ၵလပ်းမႃးၸွမ်းၽၢႆႇလင် တီႈၼႆႈမၼ်းယူႇၼႃႇၼႃႇ။ တီႈဢၼ်သိုၵ်းၵူဝ်းၵၢင်ႉ MNDAA ၶဝ်မႃးပိုတ်ႇပၢင်တေႃႇလွင်းၼႆႉ တင်ႈတႄႇၶူဝ်လူင်ဝဵင်းသီႇပေႃႉ တေႃႇထိုင်ဝဵင်းလႃႈသဵဝ်ႈ ပဵၼ်တၢင်းၼိုင်ႈလႄႈ လုၵ်ႉတီႈဝဵင်းသီႇပေႃႉ ၼမ်ႉလၼ်ႈ မိူင်းယႆ ထႅင်ႈတၢင်းၼိုင်ႈၼႆၶႃႈ။ ၵေႃႈၼႃႇ ၵႃႈသီႇပေႃႉၼႆႉၵေႃႈ တိုၵ်ႉမီးဢေႃႈ၊ ၵႃႈသီႇပေႃႉ ၵႃႈၶူဝ်လဵၵ်းၼႆႉၵေႃႈ တိုၵ်ႉမီးဢေႃႈ။ တၢင်းၵႂႃႇ တၢင်းႁိမ်းၼွင်ဢိူင်ႇၵၼ်ၼၼ်ႉ တိုၼ်းတေၶၢမ်ႈၶဝ်ႈဢၼ်ၼႂ်းၶူဝ်ၼွင်ဢိူင်ႇၵေႃႈ မၼ်းတေမီးၶူဝ်ႁၢင်ႈၼႃႇ၊ ၵႃႈႁိမ်းႁူဝ်ၶူဝ်ၼႆႉၶႃႈ ၵေႃႈႁဵတ်း။ ၵႃႈၶူဝ်လဵၵ်းၼႆႉတႄႉၵေႃႈ မၼ်းတေႁိုင်ၶႃႈ၊ ၵႃႈၶူဝ်လဵၵ်းၼႆႉတႄႉ တိုၵ်ႉမီးမွၵ်ႈ 2 ပွတ်းၼႆႉၶႃႈၵႃႈ။ ၵႆႇသွင်ၵေးၼႆႉ မႃးၽုၺ်ႇယူႇ သွင်သၢမ်ယုင်ႇၼႆႉ ၼႂ်းမိူဝ်ႈၸဝ်ႉၼၼ်ႉ ဝႃႈႁဵမ်မီးၵူၼ်းလဵၼ်ႈၼႆၵေႃႈ ၶဝ်ၶိုၼ်းသိမ်းႁႄမိူဝ်းၵႂႃႇၼႆႉ တေႃႇႁႃၶိုၼ်းမႃးၽုၺ်ႇၸူး ၶၢဝ်းတၢင်း 10 ဝၼ်းပၢႆၼႆႉ ၶိုၼ်းမႃးၽုၺ်ႇဝႆႉတီႈလဵဝ်ယုင်ႇၼိုင်ႈၼႆဝႃႈ။ ၸွမ်းတၢင်းသီႇပေႃႉ လႆႈငိၼ်းဝႃႈတႄႉ ၸိူဝ်းပၢင်ၸဝ်ႈမိူင်းဝႃႈ ဝဵင်းၵဝ်ႇဝႃႈ ၸိူဝ်းၼၼ်ႉတႄႉ ၼမ်မႃး ႁမ်ႉထႅင်ႈတီႈၼွင်ဢၢင်ႇၵေႃႈမီးဝႆႉ တီႈႁိမ်းသိုၵ်းၶၢၼ်ႉၼၼ်ႉၵေႃႈမီး ပၢင်တေႃႇပၢင်လွင်းၼႆႉ။ ၽွင်းၵၢၼ်ႁႃၵိၼ်လဵင်ႉတွင်ႉ ယၢပ်ႇၽိုတ်ႇမႃးၵပ်းၵိၼ်းၼႆႉ သိုၵ်းၵူဝ်းၵၢင်ႉ MNDAA သမ်ႉမႃးပိုတ်ႇပၢင်တေႃႇလွင်းလႄႈ ၵူၼ်းမိူင်းပိုၼ်ႉတီႈၶဝ် မႆႈၸႂ်လွင်ႈႁူမ်ႇလူမ်ႈၼႆၶႃႈ။ ဢွၼ်ၵၼ်မႆႈၸႂ်ၼေႃႈ ပေႃးဝႃႈမီးၵၢၼ်တေႃႇၵၢၼ်လွင်းၼႆႉၼႆ တေၸၢင်ႈမေႃးၸၢင်ႈပၼ်း တေၸၢင်ႈမီးပၼ်ႁႃ ပေႃးဝႃႈတေႃႇသူးမႃးသင်မႃး လွင်ႈၽူဝ်မေးၵေႃႈ တေလႆႈမေႃးၵၼ်ၽိတ်းၵၼ် ယဝ်ႉၵေႃႈ ၵူဝ်ၵူၼ်းၵဝ်းၵၼ်ၼၼ်ႉၶႃႈၼႃႇၼေႃႈ။ လွင်ႈဢၼ်လၵ်ႉၶူဝ်းၶွင်ၸိူဝ်းၼႆႉၵေႃႈ ၵူဝ်မၼ်းပဵၼ်ၵႂႃႇၼႆ ပေႃးဝႃႈမီးငိုၼ်းမႃးၼႆ ၵူဝ်လႃႈလီႈႁဵတ်းႁွတ်ႈႁွင်ႈၵႂႃႇၼၼ်ႉၼႃႇၼေႃႈ။ တႄႇဢဝ်ႁူဝ်ပီ 2025 ၼႆႉမႃး မူႇဝၢၼ်ႈဢၼ်မီးၼႂ်းၸႄႈဝဵင်းသီႇပေႃႉ ဢၼ်ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉ မိူၼ်ၼင်ႇ ဝၢၼ်ႈၵုင်းသႃႇ၊ ၼွင်ဢိူင်ႇ၊ ပၢင်ၸဝ်ႈမိူင်းသွင်ၵေး၊ ၼႃးမၢၵ်ႇၶေႃလႄႈ ၼမ်ႉယၢင်း ၸိူဝ်းၼႆႉ သိုၵ်းၵူဝ်းၵၢင်ႉ MNDAA ပၼ်ၶႂၢင်ႉဢွၼ်ၼမ်း ပိုတ်ႇပၢင်တေႃႇလွင်းဝႆႉၼႆၶႃႈ။ ၵဵဝ်ႇလူၺ်ႈလွင်ႈၸိူဝ်းၼႆႉသေ ႁဝ်းၶႃႈၶတ်းၸႂ်ၵပ်းသိုပ်ႇၸူး ၾၢႆႇၸုမ်းသိုၵ်းၵူဝ်းၵၢင်ႉ MNDAA သေတႃႉ ဢမ်ႇမီးလွင်ႈတုမ်ႉတွပ်ႇသင်ၶိုၼ်း။ ဝၢႆးပၢင်တိုၵ်းပၢင်ယၢၼ်သိုၵ်း 1027 ႁွပ်ႈ 2 ၼႆႉ ၸုမ်းသိုၵ်းတဢၢင်း TNLA ၵုမ်းၵမ်ဝႆႉၼႂ်းဝဵင်းသီႇပေႃႉသေတႃႉ ၸွမ်းပိုၼ်ႉတီႈၼွၵ်ႈဝဵင်း ၸွမ်းဝၢၼ်ႈဢၼ်မီးႁိမ်းသဵၼ်ႈတၢင်း ဝဵင်းၼမ်ႉလၼ်ႈလႄႈ မိူင်းယႆ ၸိူဝ်းၼႆႉတႄႉ ၸုမ်းသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉၼႆၶႃႈ။ ၼႂ်းၸႄႈဝဵင်းယွင်ႁူၺ်ႈၼႆႉ သိုၵ်းမၢၼ်ႈထႅမ်ႁႅင်းသိုၵ်းၵူၺ်းဢမ်ႇၵႃး ယင်းၸႂ်ႉႁိူဝ်းမိၼ်တိုၵ်း ၸႂ်ႉၵွင်ႈလူင်ပွႆႇမၢၵ်ႇသႂ်ႇၸွမ်းဝၢၼ်ႈလႄႈ ဝတ်ႉဝႃးၽႃသိူဝ်ႇတင်းႁိူၼ်းယေးၵူၼ်းမိူင်း လူႉၵွႆတင်းၼမ်။ ၼႂ်းလိူၼ်ၼႆႉ ပၢင်တိုၵ်းပဵၼ်လၢႆၵမ်းယဝ်ႉၼႃႇ။ ယဝ်ႉၵေႃႈ မိူဝ်ႈႁူဝ်လိူၼ်ၼၼ်ႉ ၵူၼ်းဝၢၼ်ႈၸၢင်ႉၸွႆႉၶဝ် ၺႃးၽဝ်ႁိူၼ်းပဵၼ် 20 လင်ပၢႆ။ ဝၼ်းထီႉ 13 ၵေႃႈ တီႈဝၢၼ်ႈလိၼ်ပူၵ်ႇတႅၵ်ႇၼၼ်ႉ ၶဝ်ပွႆႇမၢၵ်ႇထႅင်ႈၼႃႇ ၵျွင်းမုၼ်ၸွၵ်ႈ ၵွႆၵႂႃႇပဵၼ်လင်ဢိူဝ်ႈ။ သမ်ႉပဵၼ်ၵျွင်းပိူၼ်ႈမႃးလူႇမႃးဝႆႈၼေႃႈ။ ဝၼ်းထီႉ 15 ၵေႃႈ တီႈဝတ်ႉၽြႃးလွႆၼၼ်ႉ ၺႃးသိုၵ်းပွႆႇမၢၵ်ႇသႂ်ႇထႅင်ႈၼၼ်ႉၼႃႇ။ ႁိူၼ်းပိူၼ်ႈ ပေႃးၵွႆၵႂႃႇပဵၼ်လင်ဢိူဝ်ႈ။ ၵူၼ်းဝၢၼ်ႈၶဝ်ၵေႃႈ ပိူၼ်ႈဢွၼ်ၵၼ်ၵူဝ်ၼၼ်ႉၼႃႇ။ တႃႇတေယူႇတီႈဝၢၼ်ႈၵေႃႈ ၽႂ်ၵေႃႈဢမ်ႇပေႃးၶႂ်ႈႁႃႉလႄႈဝႃႈ။ တႄႇႁူဝ်လိူၼ်မေႇ ပီ 2025 ၼႆႉမႃး သိုၵ်းမၢၼ်ႈတင်းၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ထႅမ်ႁႅင်းသိုၵ်း ၼႂ်းၸႄႈဝဵင်းယွင်ႁူၺ်ႈ မိူၼ်ၼင်ႇ ဝၢၼ်ႈၸၢင်ႉၸွႆႉ၊ ဝၢၼ်ႈၸၢင်ႉလဵၵ်း၊ ဝၢၼ်ႈၼႃးၵုင်း၊ ၼမ်ႉဢုၼ်ႇ၊ လိၼ်ပူၵ်ႇတႅၵ်ႇ ၸိူဝ်းၼႆႉသေ ပဵၼ်ပၢင်တိုၵ်းၵၼ်တင်းၸုမ်းလုၵ်ႉၽိုၼ်ႉ။ တေႃႇထိုင်ဝၼ်းထီႉ 15 လိူၼ်မေႇၼႆႉ ပၢင်တိုၵ်းတိုၵ်ႉၶဵင်ႈၶႅင်ၵၼ်ဝႆႉယူႇ။ သိုၵ်းမၢၼ်ႈသမ်ႉၸႂ်ႉႁိူဝ်းမိၼ်တိုၵ်း ၸႂ်ႉၵွင်ႈလူင်ပွႆႇမၢၵ်ႇသႂ်ႇလႄႈ ၵူၼ်းဝၢၼ်ႈၶဝ်မႆႈၸႂ် ၵူဝ်ဢမ်ႇၸၢင်ႈၽုၵ်ႇသွမ်ႈတႃႇၵိၼ်ယမ်ႉ ၼႂ်းၶၢဝ်းတၢင်းပီၼႆႉၼႆၶႃႈ။ မိူၼ်ၼၼ်ၼင်ႇၵဝ်ႇ တႄႇဢဝ်ႁၢင်လိူၼ်ဢေႇပရႄႇ ပီ 2025 ၼႆႉမႃး သိုၵ်းမၢၼ်ႈတင်းၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ထႅမ်ႁႅင်းသိုၵ်း ၼႂ်းၸႄႈဝဵင်းယွင်ႁူၺ်ႈ၊ ဝဵင်းၾၢႆၶုၼ် လႄႈ ဝဵင်းမိူင်းပၢႆး ၸိူဝ်းၼႆႉ ႁၢဝ်ႈႁႅင်းၵူၺ်းဢမ်ႇၵႃး သိုၵ်းမၢၼ်ႈသမ်ႉၸႂ်ႉႁိူဝ်းမိၼ်တိုၵ်း ၸႂ်ႉၵွင်ႈလူင် ၸႂ်ႉမၢၵ်ႇၾႆးမႆႈပွႆႇသႂ်ႇလႄႈ ႁိူၼ်းယေးၵူၼ်းဝၢၼ်ႈ ထုၵ်ႇၾႆးမႆႈလူႉၵွႆၵူၺ်းဢမ်ႇၵႃး ၵူၼ်းပၢႆႈၽေးသိုၵ်း ယဵင်ႈၶႅၼ်းထူပ်းတၢင်းယၢပ်ႇၽိုတ်ႇ လွင်ႈတီႈယူႇတၼ်းသဝ်းမႃးလိူဝ်ၵဝ်ႇၼႆၶႃႈ။ ယၢမ်းလဵဝ် ၼႂ်းၸႄႈဝဵင်းၼွင်ၶဵဝ်ၼႆႉ သိုၵ်းမၢၼ်ႈၵႆႉၸႂ်ႉႁိူဝ်းမိၼ်တိုၵ်း ၸႂ်ႉၵွင်ႈလူင်ပွႆႇမၢၵ်ႇသႂ်ႇၸွမ်းဝၢၼ်ႈ ဢၼ်မီးၵူၼ်းမိူင်းယူႇသဝ်းဝႆႉၼႆၶႃႈ။ တႄႇဢဝ်ႁူဝ်လိူၼ်မေႇၼႆႉမႃး သိုၵ်းမၢၼ်ႈပွႆႇမၢၵ်ႇသႂ်ႇၼႂ်းဝဵင်းၼွင်ၶဵဝ် မီးၵႂႃႇဢမ်ႇယွမ်းပႅတ်ႇပွၵ်ႈယဝ်ႉ။ ၵမ်ႈၼမ်ၸႂ်ႉႁိူဝ်းမိၼ်တိုၵ်း ၸႂ်ႉၵွင်ႈလူင်ပွႆႇမၢၵ်ႇသႂ်ႇၼႆၶႃႈ။ ပေႃးၵၢင်ဝၼ်းၼႆႉ ၶဝ်တရူၼ်းၶဝ်မႃးလႄႇတူၺ်း ႁိုဝ်ၵၢင်ႁၢဝ်ႁေ ဝႃႈႁၼ်ပေႃးပွႆႇ ဝႃႈဢမ်ႇႁၼ်ၵေႃႈဢမ်ႇပွႆႇၼၼ်ႉၼႃႇ။ ဢမ်ႇႁူႉယဝ်ႉ ဝႃႈၼၼ်ၼႃႇ ၽႂ်ၵေႃႈဢမ်ႇႁတ်းၵႂႃႇၸမ်ၶဝ်ၼၼ်ႉၼေႃႈ။ တင်းဝၼ်းၼၼ်ႉ ၽႂ်ၵေႃႈဢမ်ႇႁတ်းၶဝ်ႈၵၼ်။ မၼ်းၶဝ်ႈၽႅဝ်ၵၼ်လႄႈ တီႈတီႈၼႆႉၵေႃႈ ၽႂ်ၵေႃႈဢမ်ႇပႆႇၸၢင်ႈယိုၼ်ယၼ်လႆႈၼေႃႈ ဢမ်ႇပႆႇၸၢင်ႈလႆႈ။ မၼ်းတွင်းၶမ်းတေထုၵ်ႇ မၼ်းယၢၼ်ၵၼ်ဝႃႈ 5-6 လၵ်းၼႆႉ ၵႂႃႇပူၼ်ႉမႃးတႄႉ ယင်းဢမ်ႇယၢမ်ႈပဵၼ်ၶႃႈတႄႉ။ တွၼ်ႈတိုၵ်းတႄႉ ဢမ်ႇပေႃးပႆ ဢမ်ႇပေႃးၸဝ်ႈ ၶဝ်ၵေႃႈလႆႈပၢႆႈၵႅမ်ႈၼႃႇ။ ယူႇၶိုၼ်းပၢႆႈ ၶိုၼ်းၵႂႃႇယူႇလႂ်ဝၢၼ်ႈမူတ်းဢႃႈၼႃႇ။ ၵၢၼ်ပၢင်တိုၵ်းၵႆႉပဵၼ်ဢမ်ႇထၢတ်ႇ သိုၵ်းမၢၼ်ႈၵႆႉယိုဝ်းၵွင်ႈလူင်ပွႆႇမၢၵ်ႇသႂ်ႇလႄႈ ၵူၼ်းပၢႆႈၽေးသိုၵ်းၶဝ် ထူပ်းတၢင်းယၢပ်ႇၽိုတ်ႇ လွင်ႈတီႈယူႇတၼ်းသဝ်းလႄႈ လွင်ႈၶဝ်ႈၼမ်ႉတၢင်းၵိၼ်ၸိူဝ်းၼႆႉၼႆၶႃႈ။ ဢေႃႈ လႆႈမႆႈၸႂ်ၶႃႈ မႆႈၸႂ်ၵူႈလွင်ႈ ၸႂ်ၵေႃႈ လွင်ႈယူႇတၼ်းသဝ်း ဢၼ်ၵိၼ်ၵေႃႈ လႆႈသိုဝ်ႉၵိၼ် ဢမ်ႇယၢပ်ႇၵၼ်ၶႃႈၼေႃႈ။ ဢၼ်တီႈယူႇတီႈသဝ်းၼၼ်ႉၼႆႉ ၽႂ်ၵေႃႈဢမ်ႇပေႃးႁတ်းႁဵတ်းၶႅမ်ႉဢဝ်ဝႃႈ ၸိုဝ်ႈဝႃႈမီးငိုၼ်းၵေႃႈ မၼ်းတေပၢႆႈမိူဝ်ႈလႂ်ၵေႃႈ ပႆႇႁူႉၼႆ ၽၢင်ႉဝႆႉတင်းဝၼ်းတင်းၶိုၼ်းၶႃႈၼႃႇ။ ၶိုၼ်းတူၵ်းၽုၵ်ႇဢီႈသင်ၵေႃႈ ၽုၵ်ႇႁႃႁဵတ်းသူၼ်ႁဵတ်းၼႃး ႁဵတ်းႁႆႈ ႁဵတ်းၵႆႇ ၵႆႇပၢင်တိုၵ်းၼၼ်ႉၼႆၵေႃႈ ၶိုၼ်းဝိင်ႈၵေႃႈ ၼင်ႇပီလႂ်ပီလီမႃး ၶိုၼ်းတေၵိၼ်ၼၼ်ႉၼႃႇ မၼ်းၶၼ်ၸႂ်တႄႉတႄႉၼႃႇ။ ၵူၼ်းပၢႆႈၽေးသိုၵ်း ယင်းလၢတ်ႈတီႈႁဝ်းၶႃႈထႅင်ႈဝႃႈ လိူဝ်သေယၢပ်ႇၽိုတ်ႇၶဝ်ႈၼမ်ႉတၢင်းၵိၼ်ယဝ်ႉ တႃႇတေငိူင်ႉဢွၵ်ႇပၢႆႈတၢင်ႇတီႈတၢင်ႇဝဵင်းၵေႃႈ ထူပ်းတၢင်းယၢပ်ႇထႅင်ႈမိူၼ်ၵၼ်ၼႆၶႃႈ။ ၵေႃႈ ၸွင်ႇမႄႈၵေႃႈ မၼ်းဢမ်ႇလွတ်ႈၽေးၵႃႈ၊ သီႇပေႃႉၵေႃႈ ဢမ်ႇလွတ်ႈၽေးၵႃႈ၊ မိူၼ်မိူင်းၵုတ်ႈ မိူင်းမိတ်ႈၵေႃႈ ဢမ်ႇလွတ်ႈၽေး။ ၸိူဝ်းပီႈၼွင်ႉသိုၵ်းလွႆၶဝ် ၵုမ်းၵမ်ဝႆႉ မၼ်းဢမ်ႇလွတ်ႈၽေး။ ၶဝ်ယူႇ ယူႇ သၢမ်ၼႆႉၼႃႇ ပွႆႇၵူႈတီႈၶႃႈလူး၊ ပွႆႇၵူႈဝဵင်းၶႃႈလူး။ ၽၢႆႇၵေႃႉတၢၼ်းၼႆႉလႄႈ ၽၢႆႇၸိူဝ်းယၢမ်းဢၼ်ၶဝ်ၵုမ်းၵမ်ဝႆႉ မၼ်းတေလွတ်ႈၽေးၼႆ။ လွတ်ႈၽေးမဵဝ်း လွတ်ႈၽေးမဵဝ်း သမ်ႉမၼ်းတေႁႃၵိၼ်ယၢပ်ႇၵူၺ်း ၵေႃႈၶႂ်ႈဝႃႈ မၼ်းသမ်ႉၸႂ် မၼ်းၵိုတ်းမိူင်းၼွၼ်းႁဝ်းၼႃႇ လႄႈ ယူႇၼႃႇ တီႈၵႃႈၵႃႉ ၶၢႆႁၢင်ႈၵိၼ်ၼေႃႈၼႆ တေႁဵတ်းၵိၼ်ၵၼ်ၼႃႇ သမ်ႉဝူၼ်ႉယူႇၼၼ်ႉၼႃႇ။ မီးငိုၼ်းၵႃႈႁိုဝ်ၵေႃႈ မၼ်းမေႃမူတ်းၵေႃႈ မၼ်းမေႃႁဵတ်းၵေႃႈၶႃႈၼေႃႈ။ ၵႆၵႆၵေႃႈ ႁဝ်းဢမ်ႇမီးငိုၼ်းၸိူင်ႉပိူၼ်ႈၶႃႈၼႃႇၼေႃႈ။ ပေႃးယူႇၸမ်ၸမ်ၼႆလႄႈ မၼ်းၵေႃႈတေဝူၼ်ႉၶႅၼ်း မီးပီႈတုၵ်ႉ မီးပီႈမီးၼွင်ႉ တူၺ်းၵၼ်ယူႇ ၸိူင်ႉၼၼ်ၵေႃႈ မီးယူႇၶႃႈၼႃႇၼေႃႈ။ ၼႂ်းလိူၼ်မေႇ ပီ 2025 ၼႆႉၵူၺ်း ၸွမ်းပိုၼ်ႉတီႈဢၼ်ၸုမ်းသိုၵ်းတဢၢင်း TNLA ၵုမ်းၵမ်ဝႆႉ မိူၼ်ၼင်ႇ ဝဵင်းၼွင်ၶဵဝ်ယဝ်ႉ ဝဵင်းၵျွၵ်ႉမႄး ဝဵင်းမၢၼ်ႈတူင်ႈ မိူင်းငေႃႉလႄႈ ဝဵင်းမိူင်းၵုတ်ႈ ၸိူဝ်းၼႆႉ သိုၵ်းမၢၼ်ႈၵႆႉၸႂ်ႉႁိူဝ်းမိၼ်တိုၵ်း ၸႂ်ႉတရူၼ်း ၸႂ်ႉၵွင်ႈလူင် ပွႆႇမၢၵ်ႇသႂ်ႇ ဢမ်ႇထၢတ်ႇဢမ်ႇဝၢႆး။ တႃႇၵူၼ်းမိူင်းပေႃးတေႁူႉၶၢဝ်ႇၶိုတ်းတၼ်း ၸၢင်ႈလႆႈငိူင်ႉပၢႆႈၼၼ်ႉၵေႃႈ သိုၵ်းတဢၢင်း TNLA ယင်းပိုၼ်ၽၢဝ်ႇႁႂ်ႈၵူၼ်းမိူင်းၾၢင်ႉတူဝ်ဝႆႉပႃးတႃႇသေႇၼႆၶႃႈ။ ၶူင်ႇႁိူဝ်းမိၼ်တီႈဝဵင်းလႃႈသဵဝ်ႈၼႆႉ သိုၵ်းမၢၼ်ႈတေဢၢၼ်းပိုတ်ႇၸႂ်ႉၶိုၼ်း ၼႂ်းဝူင်ႈၼႆႉ ယၢမ်းလဵဝ်တိုၵ်ႉမႄးၶိုၼ်းဝႆႉယူႇ။ ၵူၼ်းမိူင်းပိုၼ်ႉတီႈၶဝ်တႄႉလၢတ်ႈဝႃႈ ၼႂ်းဢမ်ႇႁိုင်ၼႆႉ တေတႄႇသၢႆၵၢၼ်မိၼ်ၶိုၼ်းယဝ်ႉၼႆၶႃႈ။ ဢေႃႈ မိူဝ်ႈလဵဝ်တႄႉၵေႃႈ လႆႈႁူႉဝႃႈ ပိူၼ်ႈတိုၵ်ႉမႄးၶိူင်ႈႁူဝ်မိၼ်ယူႇဢေႃႈ။ ဢၼ်ၶဝ်မႄးၼႆႉၵေႃႈ တေမီးမွၵ်ႈ 1 ဝူင်ႈယဝ်ႉၶႃႈဝႃႈ။ တႃႇတေပိုတ်ႇၶိုၼ်းၶူင်ႇႁူဝ်မိၼ်လႃႈသဵဝ်ႈၼႆႉတႄႉၵေႃႈ မီးၼမ်ဢေႃႈၼႃႇ။ ၶွင်မၼ်းတေပဵၼ်တီႈဢၼ်ၶဝ်လႆႈငိုၼ်းၶႃႈၼႃႇၼေႃႈ။ ၶႂ်ႈဝႆႉႁိူဝ်းမိၼ်တႄႉဝႃႈ ပေႃးဝၼ်းထီႉ 22 ၼႆႉ တေလုၵ်ႉတႃႈၶီႈလဵၵ်း ၶီႇႁိူဝ်းမိၼ်မႃးလႃႈသဵဝ်ႈၼႆဢေႃႈ။ ဢၼ်သိုၵ်းမၢၼ်ႈၶတ်းၸႂ်ဢၢၼ်းပိုတ်ႇၶိုၼ်း ၶူင်ႇႁိူဝ်းမိၼ်တီႈဝဵင်းလႃႈသဵဝ်ႈၼႆႉ ပဵၼ်တႃႇၼႄၾၢင်ႁၢင်ႈ လွင်ႈၶဝ်ၵုမ်းၵမ်လႆႈၶိုၼ်းဝဵင်းလႃႈသဵဝ်ႈတဵမ်တီႈယဝ်ႉလႄႈ ၸင်ႇပိုတ်ႇၽုၺ်ႇၶိုၼ်းၵူၺ်းၼႆၶႃႈ။ ၵူၺ်းၼႃႇ မၼ်းတေဢမ်ႇပႆႇၶႅမ်ႉလႅပ်ႈၼႃႇၼွင်ႉၼႃႇ ႁဵတ်းသင်ၼႆ ဢၼ်ပဵၼ်တီႈယုင်ႇၵၢၼ်ၶဝ်သင်ၶဝ် တီႈပိူၼ်ႈၵႂႃႇၼႃႇၼီႇၶွင်ၶဝ်သင်ၶဝ် ၸိူဝ်းၼႆႉၼႆႉ မၼ်းၵွႆႁႅင်းၼႃႇလူး။ ၶဝ်ၵႆႉပိုၼ်ၽၢဝ်ႇၼႄၵမ်ႇၽႃႇဝႃႈ လႃႈသဵဝ်ႈၼႆႉ ႁဝ်းယိပ်းၵမ်လႆႈႁူဝ်ပၢၵ်ႇပဵၼ်ယဝ်ႉ တေႃႇဝၢင်းႁိူဝ်းမိၼ်ၵေႃႈ ႁဝ်းပေႃးၶိုၼ်းတေၸႃႉတၢၼ်ႇၶိုၼ်းယဝ်ႉၼႆ ၶဝ်ၵႆႉၼႄၵမ်ႇၽႃႇၼႆ။ ၶူင်ႇႁိူဝ်းမိၼ်ဝဵင်းလႃႈသဵဝ်ႈၼႆႉ လႆႈၵိုတ်းလိုဝ်ႈသၢႆၵၢၼ်မိၼ် မိူဝ်ႈႁူဝ်လိူၼ်ၸူႇလၢႆႇ ပီ 2024 ၽွင်းပၢင်ယၢၼ်ႇသိုၵ်း 1027 ၼၼ်ႉသေ ၸုမ်းသိုၵ်းၵူဝ်းၵၢင်ႉ MNDAA သမ်ႉ သိမ်းလႆႈမိူဝ်ႈဝၼ်းထီႉ 30 လိူၼ်ၸူႇလၢႆႇ ပီ 2024။ ယၢမ်းလဵဝ် ဝဵင်းလႃႈသဵဝ်ႈၼႆႉ ဢိင်ၼိူဝ်တၢင်းၵမ်ႉၸွႆႈထႅမ်မိူင်းၶႄႇ သိုၵ်းမၢၼ်ႈပႃးၵွင်ႈၸေးမိုဝ်း ၶဝ်ႈၵုမ်းၵမ်ၶိုၼ်း မိူဝ်ႈႁၢင်လိူၼ်ဢေႇပရႄႇ ပီ 2025 ၼႆႉသေတႃႉ ၽူႈလၵ်ႉၵူၼ်းၸူၼ်သမ်ႉ လိူင်ႇၼမ်မႃး ၵူႈမိုဝ်ႉၵူႈဝၼ်းၼႆၶႃႈ။ ယၢမ်းလဵဝ် ၶၢဝ်းမႆႈၸမ်တေသဵင်ႈယူတ်း ၶၢဝ်းၾူၼ်ၸမ်တေထိုင်။ ၾူၼ်တူၵ်းသေဢိတ်းၼိုင်ႈၵေႃႈ ၽၵ်းယွတ်ႈၼၢင်းၶဵဝ် ၵီႈပူင်းမႂ်ႇ။ ၼႂ်းၼၼ်ႉ ဢီႇငေႃႈၵေႃႈ ဢွၵ်ႇၸွမ်းၶၢဝ်းမိူၼ်ၵၼ်။ တွၼ်ႈတႃႇဝူင်ႈၼႆႉ လၢႆးႁဵတ်းဢီႇငေႃႈဢုပ်ႇၼိူဝ်ႉလႅင် မီးၸိူင်ႉႁိုဝ် လူဝ်ႇသင်လၢႆလၢႆၼႆ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ လူဝ်ႇဢီႇငေႃႈႁေ လူဝ်ႇၼိူဝ်ႉလႅင်မၼ်းႁေ ႁမ်ႉထႅင်ႈၽၵ်းမီႇ မၢၵ်ႇၶိူဝ်သူမ်ႈ ႁမ်ႉမီႇႁေႃ မီႇတႆးၼၼ်ႉၼႃႇၼေႃႈ။ ပေႃးပဵၼ်လႆႈၼႃႇ မီႇတႆးႁၼ်ႉၼႃႇ ၶႅၼ်းဝၢၼ်။ ႁမ်ႉထူဝ်ႇၼဝ်ႈ ႁမ်ႉၵိူဝ် ၶွင်ဝၢၼ်ၼၼ်ႉၼႃႇၼေႃႈ ၼမ်ႉမၼ်း။ ဢီႇငေႃႈတႄႉ သိုဝ်ႉမႃးၼႂ်းၵၢတ်ႇဢိူဝ်ႈၵေႃႈ ဢီႇငေႃႈတႄႉ ပိူၼ်ႈပႆႇငေႃႈ ပိူၼ်ႈပႆႇၶိုၼ်ႈမႃးႁွတ်ႈၼိူဝ်လိၼ်ႁေ ပႆႇမီးမွၵ်ႇၵၢၼ်ႈၼၼ်ႉ ပိူၼ်ႈပႆႇဢဝ်လူင်။ ဢေႃႈ ပိူၼ်ႈဢဝ်ၸိူင်ႉၼၼ်။ ပေႃးႁဝ်းၶႃႈလႆႈမႃးဢီႇငေႃႈယဝ်ႉ တေလႆႈမႃးပွၵ်ႇပိူၵ်ႇ လိူၵ်ႈပႅတ်ႈယႂ်းမၼ်းသေ သုၵ်ႈလၢင်ႉႁႂ်ႈမူတ်းသႂ်။ ပေႃးယဝ်ႉ မႃးၽၵ်းၼိူဝ်ႉလႅင်ႁႂ်ႈမၼ်းဢွၼ်ႇဢွၼ်ႇၼႆၶႃႈ။ သိုဝ်ႉမႃးၼႂ်းၵၢတ်ႇယဝ်ႉၵေႃႈ ႁဝ်းမႃးလိူၵ်ႈဢဝ်ပႅတ်ႈယႂ်း ဢဝ်ပႅတ်ႈယႂ်းႁေ ႁဝ်းဢဝ်ၼိူဝ်ႉႁေ ဢဝ်လႄႈတင်း ပိူၼ်ႈႁွင်ႉဢီႈသင်ၼၼ်ႉ မွၵ်ႇၼၼ်ႉၼႃႇၼေႃႈ။ မွၵ်ႇၼၼ်ႉၵေႃႈ မီးၼီႈဢဝ် ပိူဝ်ႈဢဝ်ႁွတ်ႈတၢင်းတႂ်ႈၼႆႉ ဢမ်ႇလႆႈ လႆႈဢဝ်ၽၢႆႇၼိူဝ်မၼ်းၼႆႉ တေမီးဢၼ်လႅမ်လႅမ်ဢွၼ်ႇၼၼ်ႉႁေ ႁမ်ႉတေမႃးပဵၼ်ၸိူင်ႉပဵၼ်ၶႆႇ ပဵၼ်ၶႆႇဢွၼ်ႇၼၼ်ႉ။ ၽၢႆႇတႂ်ႈႁမ်ႉမီးထႅင်ႈဢၼ်ၶႆႇၶဵဝ်ၶဵဝ်ၼၼ်ႉ ဢၼ်ၶဵဝ်ၶဵဝ်ၼၼ်ႉ တေလႆႈဢဝ်ၵႂႃႇႁမ်ႉၵႆဢိတ်း တဵမ်လႆႈဢဝ်တိူဝ်ႉပႃးၼၼ်ႉၼၼ်ႉ။ ပေႃးႁဵတ်းၼၼ်ယဝ်ႉၼႆၵေႃႈ မႃးႁဵတ်းပွတ်း ႁဵတ်းပွတ်းႁေၵေႃႈ ႁဝ်းသႄႈဝႆႉၼမ်ႉ။ ပေႃးပဵၼ်ၼႆတႄႉ သႄႈပႅတ်ႈတင်းၶိုၼ်းၶႅၼ်းလီၼၼ်ႉၼႃႇ။ ၵူၺ်းၼႃႇ ႁမ်ႉသႄႈတင်းၶိုၼ်းၵေႃႈ ႁဝ်းလူဝ်ႇသုၵ်ႈပႅတ်ႈႁႂ်ႈၼမ်ႉယၢင်မၼ်း ႁိူင်းမူတ်းၼၼ်ႉၼႃႇ။ ၼိူဝ်ႉၵေႃႈ ပေႃးလႆႈမႃးၵေႃႈ မႃးသုၵ်ႈႁေၵေႃႈ ယူတ်းဝႆႉၼမ်ႉၵေႃႈ ႁဝ်းမႃးၽၵ်း။ ပေႃးႁႅၼ်းဢီႇငေႃႈႁေ သုၵ်ႈမႃးဢီႇငေႃႈႁေ ၼိူဝ်ႉႁေ ၽၵ်းဝႆႉဢႃႈၼႆၵေႃႈ ႁႃၽၵ်းမီႇ မၢၵ်ႇၶိူဝ်သူမ်ႈ ၽၵ်းမီႇ မၢၵ်ႇၶိူဝ်သူမ်ႈ မီႇႁေႃ။ ပေႃးႁဝ်းယဝ်ႉၼႆၵေႃႈ ႁဝ်းမႃးတင်ႈမေႃႈႁေၵေႃႈ သႂ်ႇၵၼ်ၼမ်ႉမၼ်း။ ပေႃးသႂ်ႇၼမ်ႉမၼ်းယဝ်ႉၵေႃႈ ႁဝ်းမႃးသႂ်ႇဢီႇငေႃႈမၼ်း သႂ်ႇၸွမ်းၵၼ်ၵဵင်ႈၵဵင်ႈၵမ်းလဵဝ်ဢႃႈ။ ပေႃးသႂ်ႇဢီႇငေႃႈယဝ်ႉၵေႃႈ ႁဝ်းၵေႃႈသႂ်ႇၵၼ်ၼိူဝ်ႉလႅင် သႂ်ႇၽၵ်းမီႇ မၢၵ်ႇၶိူဝ်သူမ်ႈ ၼႄႇ မီႇႁေႃ သႂ်ႇၵိူဝ်ၽွင်ဝၢၼ်ၼၼ်ႉၼႃႇ ထူဝ်ႇၼဝ်ႈသိုဝ်ႈသိုဝ်ႈယဝ်ႉၼႆၵေႃႈ ႁဝ်းၵေႃႈဢုပ်ႇဝႆႉ ပိူဝ်ႈဝၢင်းလိူတ်ႇၶိုၼ်ႈမႃးၵမ်းၼႆၵေႃႈ ႁဝ်းမႄးသႂ်ႇၼမ်ႉမၼ်းႁေ ႁဝ်းတေလႆႈတင်ႈဝႆႉ ဢွပ်ႇဝႆႉ တေႃႇထိုင်ၼမ်ႉပိူဝ်ႈႁႅင်ႈ။ ႁဝ်းဝႃႈပိူဝ်ႈဢၼ်ၼၼ်ႉၼႆ ႁဝ်းမႃးလူဝ်ႇလႆႈမႃးသိမ်းတူၺ်းၼၼ်ႉၼႃႇ ပိူင်မႅၼ်ႈၼၼ်ႉၼႆၵေႃႈ ႁဝ်းပုင်ၵၼ်ၼၼ်ႉ ၼမ်ႉၶူၼ်ႉၼႃႇ။ ဢီႇငေႃႈဢုပ်ႇၼိူဝ်ႉလႅင်ၼႆႉ ၼွၵ်ႈလိူဝ်လႆႈသႂ်ႇၸႂ်မိူဝ်ႈၽွင်းဢုပ်ႇမၼ်းယဝ်ႉ မိူဝ်ႈၽွင်းလိူၵ်ႈဢီႇငေႃႈမၼ်းၼၼ်ႉၵေႃႈ လမ်ႇလွင်ႈ ယွၼ်ႉဝႃႈတေဢမ်ႇလႆႈဢဝ်ပႃးပိူၵ်ႇပႃးယႂ်းမၼ်း သင်ဢမ်ႇလိူၵ်ႈမူတ်းၼႆ ဢီႇငေႃႈမၼ်းၸၢင်ႈမေႃၶၼ်းၼႆၶႃႈ။ ၼႆႉတႄႉ တေႃႇထိုင်ပိူဝ်ႈသုတ်းၼႆႉတႄႉ မွၵ်ႈ 2 ၸူဝ်ႈမူင်းၸိူဝ်းၼႆႉတႄႉ တေၵႅဝ်ႈ။ ႁဝ်းဝႃႈ တီႈဢေႇသုတ်းတႄႉ ဢမ်ႇယွမ်းမွင်းၼၼ်ႉၼႃႇၼေႃႈ။ ပေႃးဝႃႈ ဢုပ်ႇပႆလွႆးလွႆး ၽႆးလွႆးလွႆး ၸင်ႇလႆႈဝၢၼ် လႆႈၽၢင်ႉသတိ သဵင်ႈၼႂ်သဵင်ႈဝၼ်းၼၼ်ႉၼႃႇ။ ပေႃးႁဝ်းမႃးလိူၵ်ႈဢဝ်ၼႆ ဢဝ်လႄႈ ပႅတ်ႈယႂ်းၵဵင်ႈၵဵင်ႈ ပိူၵ်ႇၼၼ်ႉၼႆ ပေႃးပႃးၼႆၵေႃႈ မၼ်းၵႆႉမေႃၶၼ်ၼၼ်ႉၼႃႇၼေႃႈ။ ပေႃးပႃးပိူၵ်ႇၼႃႇ ႁမ်ႉပိူၼ်ႈဢဝ်ၺႃးလီၶဵဝ်ၶဵဝ်ၼၼ်ႉၵေႃႈ မေႃၶၼ်။ ၽၢင်ႉသတိလႆႈၽၢင်ႉၼမ်ဢႃႈ ဢၼ်ပိူၵ်ႇၼၼ်ႉၼႃႇ ဢၼ်ႁေႃႇမွၵ်ႇၼၼ်ႉ ၼၼ်ႉၵေႃႈ ပႃးတိုၼ်းလႆႈ တိုၼ်းလႆႈ။ ပိူၵ်ႇၶူၼ်းၼႆႉ ပိူၵ်ႇၶူၼ်းၼၼ်ႉၼႃႇ ပိူၵ်ႇၶူၼ်းၼႆႉ ႁဝ်းဝႃႈ ၵူၼ်းမၼ်းၵေႃႈ ပွၵ်ႈလႆႈဝႃႈ မေႃၶၼ်ၼၼ်ႉၼႃႇၼေႃႈ။ ဢီႇငေႃႈၼႆႉ လိူဝ်သေဢုပ်ႇလေႃးၼိူဝ်ႉလႅင်ယဝ်ႉ ပီႈၼွင်ႉတႆးႁဝ်း ယင်းမေႃဢဝ်ႁဵတ်းဢီႇငေႃႈၸေႃးၼေႃႇ ၸေႃးၸဵမ်းထႅင်ႈလၢႆလၢႆမဵဝ်း။ ၵူၼ်းၸိူဝ်းဢၼ်မၵ်ႉတင်းၼိူဝ်ႉမူပႃလုၵ်ႈၸိူဝ်းၼႆႉၵေႃႈ ဢဝ်ႁုင်ၵိၼ်ၸွမ်းၼင်ႇၸဝ်ႈၵဝ်ႇလႆႈၸႂ်ႁင်းၽႂ်မၼ်းၵေႃႈမီးၼႆၶႃႈ။ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉတလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်း 45 ၵၢင်ၼႂ်၊ တီႈမဵတ်ႉၸိမႃႉ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉၶျ် တင်း ထႄႇလီႇၵရမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။